ၼင်ႈၽႃႇဝၼႃႇ 2 ၸူဝ်ႈမူင်းတႅမ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းဝႆႈသႃၶႃႈလႄႈ သႃႇထု။ ထမ်ႇမင်ႇ တီႈၽြႃးထမ်ႇဢၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းဝႆႈသႃၶႃႈလႄႈ သႃႇထု။ သင်ႇၶင်ႇ တီႈၽြႃးဢရိယသင်ႇၶၸဝ်ႈၼၼ်ႉ ပူႇၸေႇမိ ႁဝ်းဝႆႈသႃၶႃႈလႄႈ သႃႇထု။ သိုပ်ႇတေႃႇပႆၼႆႉ လူမ်တိပ်ႉလူမ်တၢၼ်း ၶၼ်ႇထႃႇတင်းႁႃႈၽႃႇၵၢၼ်ၶႃႈ။ ဢိမင်ႇ ဢတ်ႉတၽႃႇဝင်ႇ ပုတ်ႉထသ်ႉသ ပတိၸ်ႉၸႃႇသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼႆႉ ၶႃႈၶေႃၼွမ်ႉထၢႆတၢၼ်း ႁိုဝ်ၵႄႇၽြႃးပုတ်ႉထၸဝ်ႈၶႃႈလႄႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်ႉသ ပတိၸ်ႉၸႃႇသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼႆႉ ၶႃႈၶေႃၼွမ်ႉထၢႆတၢၼ်း ႁိုဝ်ၵႄႇၽြႃးသထမ်ႇမၸဝ်ႈၶႃႈလႄႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်ႉသ ပတိၸ်ႉၸႃႇသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼႆႉ ၶႃႈၶေႃၼွမ်ႉထၢႆတၢၼ်း ႁိုဝ်ၵႄႇၽြႃးဢရိယသင်ႇၶၸဝ်ႈၶႃႈလႄႈ။ ဢေႃႈ ဢထိထၢၼ် ပတိပတ်ႉ ၽႃႇဝၼႃႇ ႁႃႁၼ်တတ်းထိုင် ဢၼတ်ႉတႃႇ။ ဢႁင်ႇ ၽၼ်ႇတေႇ ဢၼိၸ်ႉၸဝိပသ်သၼႃႇ တုၵ်ႉၶဝိပသ်သၼႃႇ ဢၼတ်ႉတဝိပသ်သၼႃႇ ၵမ်ႇမထႃႇၼင်ႇ ယႃႇၸႃႇမိ ဢထိထႃႇမိ ၸၵ်ႉၽႃႇဝၼႃႇ ဢေႇၵထႃႇတု ၸၵ်ႉၽႃႇဝၼႃႇ ဝတ်ႉၼႆႉ ၶေႃႁိုဝ်ပီႇတိ သမႃႇထိၸဝ်ႈ ၸုင်မႃးဝင်ၵိူတ်ႇၵႄႇၶႃႈလႄႈ။ ဢၼ်ဝႃႈ ၵႃႇယရုပ်ႈၶႃႈၼႆႉ ဢၼ်ၵႂၢင်ႈသွၵ်ႇယၢဝ်းဝႃး ၼႃၶိုပ်ႈၼိဝ်ႉ တဝ်ႈမီးထႃႇတုတင်းသီႇ ၸုင်မႃးၽႃႇၵွပ်ႇလူၺ်ႈၵၼ် ၸင်ႇပဵၼ်ၵႃႇယရုပ်ႈၼႆႉ။ ဢထိ ဢိမသမိင်ႇ ၵႃႇယေ ပထဝီထႃႇတု ဢႃႇပေႃးထႃႇတု တေႇၸေႃးထႃႇတု ဝႃႇယေႃးထႃႇတု ယႃႇၸႃႇမိ ဢထိထႃႇမိ။ ဢေႃႈ ၵူမ်ႈႁူဝ်ၼူပ်ႉလူင် သူမ်မႃး ၽြႃးဢရိယပႅတ်ႇၸဝ်ႈ ထုၵ်ႉထုၵ်ႉၽြႃးဢူင်ႇၶႃႈ။ ၽြႃးဢရိယၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈၼႆႉၵေႃႈလီ ဢၼ်ၶႃႈႁဝ်းဝဝ်လူႉသေလႄႈ ၼႂ်းၵမ်လူင်သၢမ်ၽၵၢၼ်။ ၼိုင်ႈ လႆႈလႃႈၼိုၵ်ႉၽိတ်း၊ သွင် လႆႈႁူႉၸႃၽိတ်း၊ သၢမ် လႆႈၵႃႇတမ်းၽိတ်း မႃးတင်းလၢႆမူၼ်းၸိူဝ်းၼၼ်ႉ တီႈၽြႃးဢရိယၸဝ်ႈ တူၼ်လႂ်တူၼ်ၼိုင်ႈၵေႃႈလီ ဢတိတပူၼ်ႉမႃးၵေႃႈလီ ပၸ်ႉၸုပၼ်ႇၼ မိူဝ်ႈလဵဝ်ၵေႃႈလီ ၶေႃႁႂ်ႈတၢၼ်ႇၸဝ်ႈ တၢင်တူဝ်ၽြႃးဢရိယၸဝ်ႈတင်းလၢႆမူၼ်း ၶႃႈမႃးလႃႈ လူတ်းပူတ်းပူင် တူဝ်သႃၼုတူတ်ႈ လူတ်းဢႁူဝ်သီၵမ် ဝဝ်ႇႁႂ်ႈပဵၼ်ပႃပထမ်ႇ ဢၼ်ၸၢင်ႈပဵၼ်ဢူမ်ထလၢႆး ႁႄႉႁပ်ႉတပ်ႉမၵ်ႉၽူၼ်ၼိပ်ႉပၢၼ်ႇ ဢၼ်ၸၵ်းၵိူတ်ႇၶိုၼ်ႈမႃးပၢႆးၼႃႈၼၼ်ႉ ယႃႇၵၢတ်ႇယႃႇၵႃးသေၵမ်းလူၺ်ႈတိူဝ်ႉ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ သႅင်ဝၢင်ႇ လူႉလႄႈ လႅၼ်ႇၼိုင်ႈ ၽိတ်းလႄႈ ဢူဝ်ႇၸႃႇ ၽိတ်းလႄႈ ၵႃႇတမ်ႇ ၽိတ်း ၽိတ်းမႃး တီႈတူၼ်တူဝ်ၸဝ်ႈ တင်းလင်ၵေႃႈလီ မိူဝ်ႈလဵဝ်ၼႆႉၵေႃႈလီ ၵေႃႈၶူဝ်ၸၢင်ႈမႅၼ်ႈၼၼ်ႉလႆႈ တမ်ႇမႃႇၽေႃႇၼိပ်ႉပၢၼ်ႇ သႃႇဝႆႉသေ ႁႂ်ႈထၢၼ်ႇၼႃႇသေ ၽႃႇဝတြႃးပၺ်ႇၺႃႇ လႆႈပဵၼ်လႆႈ တမ်ႇမႃႇၽေႃႇၼိပ်ႉပၢၼ်ႇ တေႃႇၼႆႉပႆ ဝႃႈတႃႇမိူဝ်းၼႃႈ ၶိုဝ်းၸဝ်ႈမၼႃႇ ဢၼ်တုၵ်ႉၶ တုၵ်ႉၶပဵၼ်ဢၼတ်ႉတ ဢၼတ်ႉတ တပႄႇတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇ ၼႆႉ မူတ်းသဵင်ႈၵဵင်ႈႁၢႆပႆ ၼႂ်းၽဝၸၢတ်ႈၼႆႉ ႁႂ်ႈမၼ်းၵူႈၸဝ်ႈၵူႈတူၼ် ၵူႈပႃႈၵူႈၵေႃႉၵူႈၵူၼ်းသေၵမ်းလူၺ်ႈတိူဝ်ႉ။ သႃႇထု သႃႇထု သႃႇထု။ သႃႇထု သႃႇထု သႃႇထု။ ၵူႈၶႃႈတင်းလၢႆ ၶေႃတင်ႈၸိတ်ႉဢထိထၢၼ်ႇ ဢဝ်ယင်းၽြႃးၵမ်ႇမထၢၼ်ႇ ဢၼ်ၸိုဝ်ႈဝႃႈ ဝိပသ်သၼႃႇ ၺၢၼ်ႇၵဝ်ႈလူင်ၼႆႉ မီးဢၼိၸ်ႉၸင်ႇ တုၵ်ႉၶင်ႇ ဢၼတ်ႉတႃႇ ပဵၼ်တူၼ်ႈ။ ၼိုင်ႈ ဢုတပယႃႇၼုပတ်ႉသၼၺၢၼ်ႇ လူႉၶိတ်ႉၶႃႉၼိင်ႈႁၼ် ၵႂၢမ်းၵိူတ်ႇၶိုၼ်ႈ တင်ႈယူႇလႄႈ လပ်းပႆ။ သွင် ၽင်ႇၵႃႇၼုပတ်ႉသၼၺၢၼ်ႇ လူႉၶိတ်ႉၶႃႉၼိင်ႈႁၼ် ၵႂၢမ်းလပ်းႁၢႆတၢႆပႆ ၼႂ်းဝတ်ႉတသူင်သၢၼ်။ သၢမ် ၽယႃႇတုပတ်ႉထၼၺၢၼ်ႇ လူႉၶိတ်ႉၶႃႉၼိင်ႈႁၼ် သင်ႇၶၢၼ်ႇၽႃႇၵွတ်ႇပဵၼ် ၶွင်ဢၼ်လီၵူဝ်မၢၵ်ႈၼၵ်း။ သီႇ ဢႃႇတိၼဝႃႇၼုပတ်ႉသၼၺၢၼ်ႇ လူႉၶိတ်ႉၶႃႉၼိင်ႈႁၼ် ယင်းတူတ်ႈၼႂ်းဝတ်ႉတသူင်သၢၼ်။ ႁႃႈ ၼိပ်ႉပိၼ်ႇတႃႇၼုပတ်ႉသၼၺၢၼ်ႇ လူႉၶိတ်ႉၶႃႉၼိင်ႈႁၼ် ထိုင်ၵႂၢမ်းပိူဝ်ႈၼၢႆႇ ၼႂ်းဝတ်ႉတသူင်သၢၼ်။ ႁူၵ်း မုၼ်ႇၸိတုၵ်ႉၶမယတႃႇၺၢၼ်ႇ လူႉၶိတ်ႉၶႃႉၼိင်ႈႁၼ် ၶႂ်ႈပူၼ်ႉဢွၵ်ႇၸၢၵ်ႇၼႂ်းဝတ်ႉတသူင်သၢၼ်။ ၸဵတ်း ပတိသင်ႇၶႃႇၼုပတ်ႉသၼၺၢၼ်ႇ။ လူႉၶိတ်ႉၶၼိင်ႇႁၼ် ပိၸႃႇရၼႃႇႁႃတၢင်းပူၼ်ႉၼႂ်းဝတ်ႉတသူင်သၢၼ်။ ပႅတ်ႇ သင်ႇၶႃႇရုပဵၵ်ႉၶႃႇၺၢၼ်ႇ။ လူႉၶိတ်ႉၶၼိင်ႇႁၼ် လူၺ်ႈၵႂၢမ်းပဵၼ်ၵၢင် ဢၼ်ဢမ်ႇယိၼ်းလီလႄႈယိၼ်းလၢႆး။ ၵဝ်ႈ သၸ်ႉၸႃႇၼုလူဝ်ႇမိၵၺၢၼ်ႇ။ လူႉၶိတ်ႉၶၼိင်ႇႁၼ် ထိုင်ဢရိယသၸ်ႉၸထမ်းတင်းသီႇ။ ၼိုင်ႈ တုၵ်ႉၶသၸ်ႉၸ၊ သွင် သမုတယသၸ်ႉၸ၊ သၢမ် မၵ်ႉၵသၸ်ႉၸ၊ သီႇ ၼိရေႃးထသၸ်ႉၸ။ ဢၼ်ပဵၼ်ထမ်းႁႃႁၼ်တတ်းထိုင်။ ၼိုင်ႈ ႁႃဢၼတ်ႉတ၊ သွင် ႁၼ်ဢၼတ်ႉတ၊ သၢမ် တတ်းဢတ်ႉတ၊ သီႇ ထိုင်ဢမတမႁႃၼိရပၢၼ်ႇ။ ၵႅဝ်ႈလူင်ယိင်ႈလူင်ၽသိူတ်ႇ ၶေႃၸုင်ႇႁိုဝ်ႈမႃးဝၢင်းၵိူတ်ႇ ၼႂ်းၸိတ်ႉတသၼ်ႇတၢၼ်း တွၼ်တူဝ်ႁႅင်ႇၽူႈၶႃႈတင်းလၢႆ ၼႂ်းၵႃႇလဝတ်ႉၼႆႉလႄႈတိူဝ်ႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတၼႆႉၵေႃႈ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵၢႆၵုတ်ႈ ၶႃၶႂႃ ႁဝ်းဝၢင်းၼိူဝ်ၶႃသၢႆႉၵေႃႈလႆႈယူႇ၊ ၸႂ်ႈၵေႃႈ ၶႃသၢႆႉၼႆႉ ဢဝ်ဝၢင်းၼိူဝ်ၶႃၶႂႃၵေႃႈလႆႈ။ ယဝ်ႉၵေႃႈ မိုဝ်းသွင်ၶွၼ်ၼၼ်ႉ ဝၢင်းဝႆႉၼိူဝ်တၵ်းႁဝ်း။ ပေႃးယဝ်ႉၼႆၵေႃႈ ဝႆႉတူဝ်ႁဝ်းသိုဝ်ႈသိုဝ်ႈ၊ ယႃႇပေၶဵင်ႇပွၼ်ႇ၊ ယဝ်ႉၵေႃႈ ယႃႇပေယၢၼ်ပွၼ်ႇ။ ပေႃးဝႃႈ မၢင်ပွၵ်ႈႁဝ်းၶဵင်ႇပွၼ်ႇၼႆႉ မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်ႈသၼ်ႇ ယဝ်ႉၶႂ်ႈႁႆႈ။ ဢၼ်ၼႆႉ ပေႃးႁဝ်းယၢၼ်ပွၼ်ႇတီႈၼႆႉသမ်ႉ မၼ်းၶႂ်ႈႁဵတ်းႁႂ်ႈႁဝ်းလပ်းငဝ်ႁဝ်းၼွၼ်း။ ၸင်ႇဝႃႈ မၸ်ႉၸျိမပတိပတႃႇၼၼ်ႉ ပွင်ႇဝႃႈ ယႃႇပေၶဵင်ႇပွၼ်ႇ ယဝ်ႉၵေႃႈ ယႃႇပေယၢၼ်ပွၼ်ႇ။ မၼ်းၵပ်းၵၢႆႇလူၺ်ႈလွင်ႈ ၵၢၼ်ဝႆႉဝၢင်းတူဝ်ဝၢင်းၸႂ်ႁဝ်းဢႃႈ။ မၢင်ပွၵ်ႈမၼ်းၶဵင်ႇပွၼ်ႇ မၼ်းၵေႃႈတေၵၼ်ႈမႃး ၶႂ်ႈႁႆႈဢႃႈ ၶႂ်ႈသၼ်ႇမႃး။ ဢၼ်ၼႆႉ ပေႃးႁဝ်းယၢၼ်ပွၼ်ႇတီႈၼႆႉ ၵမ်းၵေႃႈ ငဝ်လပ်းဢႃႈ။ ၸင်ႇဝႃႈ ယႃႇပေၶဵင်ႇ ယႃႇပေယၢၼ်ၼၼ်ႉ ၵပ်းၵၢႆႇလူၺ်ႈ ၵၢၼ်ဢၼ်ဝႆႉဝၢင်းတူဝ်ဝၢင်းၸႂ်ႁဝ်း။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပၺ်ႇၺႃႇၼႆႉၼႃႇ ပွင်ႇဝႃႈ ႁႂ်ႈႁဝ်းထွမ်ႇ ႁႂ်ႈၶဝ်ႈၸႂ်လီလီဢႃႈ တြႃးၼႆႉ ႁဝ်းတေလႆႈႁဵတ်းၸိူင်ႉႁိုဝ် ႁဝ်းတေလႆႈၸၢင်ႈၸိူင်ႉႁိုဝ် ႁဝ်းတေလႆႈၵမ်ၸိူင်ႉႁိုဝ်ၽွင်ႈၼႆၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်လီလီ ထွမ်ႇတြႃး။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းတႃၼိူဝ်ႉ ယႃႇပေမိုၼ်းတႃၵမ်းၼႆႉ လပ်းတႃၵေႃႈတူၺ်းၼၼ်ႉ ယင်းတီႈမၼ်းၵိူတ်ႇၶိုၼ်ႈမႃး တီႈတူဝ်တီႈၸႂ်ၼၼ်ႉၼႆၵေႃႈ ၸင်ႇဝႃႈ ႁႂ်ႈလပ်းတႃၼိူဝ်ႉ ပိုတ်ႇတႃ ၺၢၼ်ႇပၺ်ႇၺႃႇ ပိၸႃႇရၼႃႇ လူတင်ႈတႄႇ ၸိၵ်းႁူဝ်တေႃႇပၢႆတိၼ်ၶွင်ႁဝ်းၼႆႉ ဢၼ်လႂ်တီႈမၼ်းၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းယင်းပႆႇႁၼ်ၸဵပ်းတိူဝ်ႉ ပႆႇႁၼ်တုၵ်ႉၶတိူဝ်ႉ ပႆႇပွင်ႇၸႅင်ႈလႅင်းၸႂ် ၼိူဝ်ဢၼတ်ႉတတိူဝ်ႉၼၼ်ႉၼႆၵေႃႈ ႁႂ်ႈႁဝ်းတူၺ်းတီႈလူမ်းထူၺ်ႈၸႂ်ဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈ ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ႁၢႆၸႂ်ၶဝ်ႈယၢဝ်းယၢဝ်း ႁၢႆၸႂ်ဢွၵ်ႇယၢဝ်းယၢဝ်း။ ပေႃးႁၢႆၸႂ်ၶဝ်ႈယၢဝ်းၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈ ႁႂ်ႈႁဝ်းၸဵၼ်းၸႃးဝႃႈ ၵိူတ်ႇ။ ပေႃးႁၢႆၸႂ်ဢွၵ်ႇမႃးယၢဝ်းၼႆၵေႃႈ ႁႂ်ႈႁဝ်းၸဵၼ်းၸႃးဝႃႈ တၢႆ။ ႁဵတ်းၸိူင်ႉၼႆတိၵ်းတိၵ်းဢႃႈ၊ ၵိူတ်ႇ တၢႆ၊ ၶဝ်ႈယဝ်ႉၵေႃႈၵိူတ်ႇ ဢွၵ်ႇယဝ်ႉၵေႃႈတၢႆ၊ ၵိူတ်ႇ တၢႆ၊ ၸႂ်ၵေႃႈ ၶဝ်ႈၼႆၵေႃႈၵိူတ်ႇ ပေႃးဢွၵ်ႇမႃးယဝ်ႉၼႆၵေႃႈလပ်း၊ ၵိူတ်ႇ လပ်း ၵိူတ်ႇ လပ်း။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလၢႆလၢႆၼႆ ဢမ်ႇၸႂ်ႈ။ ႁႂ်ႈႁဝ်းဢဝ် ၽိၸႃရၼႃႇ ၸဵၼ်ႇၸႃႇတူၺ်းလီလီဝႃႈ။ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၶွင်ႁဝ်းၼၼ်ႉ ၵေႃႈပေႃးသင်ၼႆႉၼႃႇ ဢၼ်လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ မၼ်းႁဵတ်းၵၢၼ်မၼ်းသေႇသေႇ။ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ ၵတ်ႉၵႃႇမိူဝ်ႈလဵဝ်ၼႆႉ ႁဝ်းယင်းတိုၵ်ႉမီးလူမ်းၶဝ်ႈဢွၵ်ႇယူႇၼႆႉ မၼ်းပႆႇတၢႆတိူဝ်ႉ။ ပေႃးမီးယဝ်ႉၵေႃႈယဝ်ႉဢႃႈ မၼ်းၸၢင်ႈႁဵတ်းထၢင်ႇဢႃႇၵၢၼ်လီၼႆႉ ၵၢၼ်တြႃး ၵၢၼ်ဝိပသ်သၼႃႇ ၵၢၼ်ပတိပတ်ႉၼႆႉယဝ်ႉဢႃႈ မၼ်းၸၢင်ႈႁဵတ်းၸိူင်ႉႁိုဝ်။ ပေႃးၸိူင်ႉၼၼ် ပေႃးဝႃႈယင်းတိုၵ်ႉမီးလူမ်းထူၺ်ႈၸႂ်ၶဝ်ႈဢွၵ်ႇၵေႃႈၼၼ်ႉ ပႆႇတၢႆတိူဝ်ႉ ယင်းတိုၵ်ႉမီးယူႇ။ မိူဝ်ႈလဵဝ်မၼ်းပဵၼ်ဢၼ်တႄႉ တီႈဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈပဵၼ်လွင်ႈၼွၼ်းလပ်း ဢမ်ႇၸႂ်ႈပဵၼ်လွင်ႈၼွၼ်းၽၼ် ယင်းတိုၵ်ႉမီးဢသၢၵ်ႈသၢႆၸႂ်ယူႇၼႆၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်။ ၵွပ်ႈပိူဝ်ႈသင်ၼႆ ႁႂ်ႈႁဝ်းၸဵၼ်ႇၸႃႇ ဝူၼ်ႉၽိၸႃရၼႃႇတူၺ်းဝႃႈ မၼ်းပဵၼ်ၶွင်ႁဝ်းတႄႉ ဢမ်ႇၸႂ်ႈၶွင်ႁဝ်းတႄႉႁႃႉၼႆ။ ပေႃးဝႃႈမၼ်းပဵၼ်ၶွင်ႁဝ်းတႄႉၼႆ မၼ်းလူဝ်ႇပႆတူၺ်းၵႆတီႈလႂ်တိူဝ်ႉ။ ၵွပ်ႈပိူဝ်ႈႁဝ်းဢမ်ႇယုမ်ႇ ဢၼ်ပိူၼ်ႈဝႃႈႁဝ်းထဝ်ႈၼၼ်ႉ ဢၼ်ပိူၼ်ႈဝႃႈႁဝ်းပဵၼ်ၼၼ်ႉ ႁဝ်းဢမ်ႇယုမ်ႇ။ ပိူၼ်ႈဝႃႈႁဝ်းတေၸမ်တၢႆၼႆၵေႃႈ ႁဝ်းဢမ်ႇယုမ်ႇ။ ၵိူတ်ႇပဵၼ်တုၵ်ႉၶ ထဝ်ႈပဵၼ်တုၵ်ႉၶ ၸဵပ်းမႆႈၶႆႈၼၢဝ်ပဵၼ်တုၵ်ႉၶ တၢႆပဵၼ်တုၵ်ႉၶၼႆ ႁဝ်းဢမ်ႇပေႃးၶႂ်ႈယုမ်ႇ။ ပေႃးၼႂ်းၸႂ်တိုၵ်ႉတိုၵ်ႉဝႃႈတႄႉ ႁဝ်းယင်းတိုၵ်ႉဝႃႈႁဝ်းၼုမ်ႇယူႇတိၵ်းတိၵ်းဢႃႈ ပႆႇယွမ်းထဝ်ႈတိူဝ်ႉ။ ၵွပ်ႈပိူဝ်ႈသင် ပေႃးမၼ်းႁွၵ်ႇမႃး ႁဝ်းလူဝ်ႇယွမ်းလမ်းမၼ်းၼေႃႈ။ ၼင်ႇႁိုဝ်မၼ်းတေဢမ်ႇထဝ်ႈၼၼ်ႉ ႁဝ်းဢမ်ႇပေႃးၶဝ်ႈၸႂ်။ ၵိူတ်ႇပဵၼ်တုၵ်ႉၶၵေႃႈ ႁဝ်းဢမ်ႇပေႃးၶဝ်ႈၸႂ်။ ႁဝ်းယင်းႁူမ်ႁူမ်ၸူမ်းၸူမ်းၼႃႇ ဢၼ်ႁဝ်းဢမ်ႇပႆႇယၢမ်ႈမီးလုၵ်ႈမီးလၢၼ်တူဝ်ၼၼ်ႉ ၶႂ်ႈမီးလုၵ်ႈမီးလၢၼ်ၼႆႉ မွင်းႁႂ်ႈၶဝ်တႅမ်ႇလိူၼ် မွင်းႁႂ်ႈၶဝ်တႅမ်ႇၽီၼၼ်ႉၼႃႇ လူဝ်ႇပျေႃႇပျေႃႇမူၼ်ႈမူၼ်ႈၸွမ်းၼၼ်ႉၼႃႇ။ ၵွပ်ႈပိူဝ်ႈႁဝ်းဢမ်ႇႁူႉဝႃႈ ၵၢၼ်ၵိူတ်ႇပဵၼ်တုၵ်ႉၶၼၼ်ႉ ၸွင်ႇဝႃႈႁဝ်းထွမ်ႇသိုဝ်ႈၵေႃႈ ထွမ်ႇတၢင်းသၢႆႉဢဝ်တၢင်းၶႂႃၼၼ်ႉၼႃႇ ႁဝ်းဢမ်ႇပေႃးၶဝ်ႈၸႂ်။ ထဝ်ႈၼၼ်ႉၵေႃႈမိူၼ်ၵၼ်ၼႃႇ ပဵၼ်ၼၼ်ႉၵေႃႈမိူၼ်ၵၼ် ႁဝ်းၵေႃႈယင်းတိုၵ်ႉဝႃႈ ပဵၼ်တူဝ်ႁဝ်းယူႇတိၵ်းတိၵ်းဢႃႈ။ ပေႃးၸိူင်ႉၼၼ် ပေႃးဝႃႈပဵၼ်ၶွင်ႁဝ်းတႄႉၼႆႉ မၼ်းလူဝ်ႇပႆဝႃႈတၢင်းၸိူဝ်ႉတၢင်းလွင်ႈတိူဝ်ႉ ဢၼ်တီႈလူမ်းထူၺ်ႈၸႂ်ၶဝ်ႈဢွၵ်ႇၶွင်ႁဝ်းၼၼ်ႉ ၶဝ်ႈယဝ်ႉ ယႃႇပေႁႂ်ႈမၼ်းဢွၵ်ႇ။ ပေႃးမၼ်းဢွၵ်ႇမႃးယဝ်ႉၼႆၵေႃႈ ယႃႇပေႁႂ်ႈမၼ်းၶဝ်ႈ။ ပေႃးမၼ်းပဵၼ်လႆႈ ပေႃးပဵၼ်ၶွင်ႁဝ်းတႄႉၵေႃႈ ႁဝ်းဝႃႈ တင်ႈတႄႇႁူဝ်ထိုင်တိၼ်ၼႆႉ မၼ်းလူဝ်ႇဝႃႈတိူဝ်ႉ ႁဝ်းဝႃႈတူၺ်းတီႈလူမ်းထူၺ်ႈၸႂ်ၵူၺ်း ၸီႉသင်ႇတူၺ်း ဢုပ်ႉပိူင်ႇတူၺ်းတီႈလူမ်းၶဝ်ႈၸႂ် ဝၢင်းၶပ်းတူၺ်းတီႈလူမ်းထူၺ်ႈၸႂ်ၵူၺ်း ပေႃးမၼ်းပဵၼ်ၶွင်ႁဝ်းတႄႉၼႆႉ ယႃႇပေႁႂ်ႈ ပေႃးမၼ်းၶဝ်ႈပႆလႅဝ်ၼႆၵေႃႈ ယႃႇပေဢွၵ်ႇ။ ပေႃးဝႃႈမၼ်းထူၺ်ႈၸႂ်ဢွၵ်ႇယဝ်ႉၼႆ ယႃႇပေၶဝ်ႈ။ ပေႃးမၼ်းပဵၼ်ၶွင်ႁဝ်းတႄႉ လူဝ်ႇသင်ႇမၼ်းလႆႈ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၶွင်ႁဝ်းဢႃႈ မၼ်းၵေႃႈၶဝ်ႈဢွၵ်ႇတိၵ်းတိၵ်းဢႃႈ။ ပေႃးမိူဝ်ႈလႂ်ၼႆႉ မၼ်းၶဝ်ႈပႆလႅဝ် မၼ်းဢွၵ်ႇၵေႃႈတၢႆၼၼ်ႉၼႃႇ ဢၼ်ႁဝ်းဝႃႈတၢႆၼၼ်ႉ ပေႃးဢွၵ်ႇမႃးယဝ်ႉ မၼ်းၶဝ်ႈၶိုၼ်းၵေႃႈတၢႆၵေႃႈၵိူတ်ႇၵၼ်ၼႃႇ။ လိူဝ်သေၵိူတ်ႇတၢႆၼႆႉ မၼ်းမီးဢႃႈ တၢင်းၼႃႈၼႆႉ ထိုင်တီႈတၢႆဢႃႈ ဢမ်ႇဝၼ်းၼိုင်ႈၵေႃႈဝၼ်းၼိုင်ႈ ဢမ်ႇမိူဝ်ႈၽုၵ်ႈၵေႃႈမိူဝ်ႈႁိုဝ်း ဢမ်ႇပၢတ်ႇၼႆႉၵေႃႈပၢတ်ႇၼႃႈ ဢမ်ႇလိူၼ်ၼႆႉၵေႃႈလိူၼ်ၼႃႈ ဢမ်ႇပီၼႆႉၵေႃႈပီၼႃႈ ထိုင်တီႈတၢႆမၼ်းမႃးၼႃႇ။ တၢင်းၼႃႈၼႆႉ မၼ်းမီးတၢင်းတၢႆၵူၺ်း လိူဝ်သေတၢင်းတၢႆၼႆႉ မၼ်းမီးဢီႈသင်။ ပေႃးၸိူင်ႉၼၼ် ပေႃးမိူဝ်ႈလႂ်မၼ်းၵိုတ်းပႆၵေႃႈတၢႆဢႃႈ ပေႃးတၢႆၵေႃႈမၼ်းတေၵိူတ်ႇဢႃႈ။ ၵွပ်ႈပိူဝ်ႈၼၼ်ၼႃႇ တႃႇမၼ်းတေၵိူတ်ႇၶိုၼ်ႈပဵၼ်ၵူၼ်းၼၼ်ႉဝႃႈၼႆႉ မၼ်းငၢႆႈငၢႆႈ မၼ်းပဵၼ်ဢၼ်ယၢပ်ႇတႄႉတႄႉ။ ၸင်ႇဝႃႈ ဢၼ်တၢင်းပႆမၼ်းၼၼ်ႉ ပေႃးတၢႆလူၺ်ႈလွင်ႈလေႃးၽ ၸႂ်တိတ်းတႂ်ႈ ၸႂ်တိတ်းၼိူဝ် ၸႂ်တိတ်းလူၵ်ႈၸႃႇၵူဝ်ၶွင်ငိုၼ်းၶမ်းၼႆႉၵေႃႈ ပႆပဵၼ်ၽဵတ်ႇၼၼ်ႉၼႃႇ။ ပေႃးတၢႆလူၺ်ႈလွင်ႈလေႃးၽၵေႃႈ မၢင်ပွၵ်ႈပႆပဵၼ်ငူး ပႆမေႃႈငိုၼ်းမေႃႈၶမ်းၼၼ်ႉၼႃႇ။ ၸၢင်ႈမီးလူး။ ပေႃးတၢႆလူၺ်ႈဢၼ်လွင်ႈဢၼ်လေႃးၽၼၼ်ႉ တၢႆလူၺ်ႈလွင်ႈတေႃးသ ၸႂ်လမ်ၸႂ်ၵမ် ပဵၼ်ၸႂ်ႁုၵ်ႉၸႂ်ႁၢႆႉၼႆႉၵေႃႈ ပႆတူၵ်းၼႃႇရၢႆးဝႃႈ။ ပေႃးတၢႆလူၺ်ႈလွင်ႈတေႃးသၼၼ်ႉ လွင်ႈတၢင်းဢၵုသူဝ်ႇႁဝ်းလႆႈႁဵတ်းၽိတ်းဝႆႉၼၼ်ႉ မၼ်းတေမႃးမူတ်းမူတ်းဝႃႈၼၼ်ႉ ဢီႈဢွၼ်ႇဢွၼ်ႇၵေႃႈၸၢင်ႈမႃးဝႃႈ။ ပေႃးတၢႆလူၺ်ႈလွင်ႈမႃႇၼၼႆႉ သမ်ႉပႆပဵၼ်ဢသုရၵၢႆဝႃႈ။ မႃႇၼၼႆႉ ပဵၼ်ၸိူင်ႉႁိုဝ်ၼႆ ၵၢၼ်တြႃးၼႆႉ လွႆးလွႆးၵွၼ်ႇၼႃႇ ၼိပ်ႉပၢၼ်ႇၼၼ်ႉဝႃႈၼၼ် ၵၢၼ်ဝိပသ်သၼႃႇၼၼ်ႉဝႃႈၼၼ် ပိူၼ်ႈၼင်ႈၵၼ် 1 ၸူဝ်ႈမူင်း 2 ၸူဝ်ႈမူင်းၼႆႉ မၼ်းၶၢမ်ႈလႆႈ ႁဵတ်းၵေႃႈႁဵတ်းမႃးၸေးဢႃႈ တၢင်းလီၼႆႉ မၼ်းတေပႆယူႇ တၢင်းလီဢၼ်ဝႃႈၼၼ် တေလႆႈပႆယူႇ တေလႆႈပႆၼိပ်ႉပၢၼ်ႇယူႇ ဢၼ်ဝႃႈၼၼ်။ ဢၼ်ၼႆႉၵေႃႈၸၢင်ႈမီး တၢင်းလီၵေႃႈႁဵတ်းမႃးၸွတ်ႇမႃးၸေးဢဝ်လူးၼႆႉ ဢၼ်ၼၼ်ႉတၢႆလူၺ်ႈလွင်ႈမႃႇၼဝႃႈ။ ထၢင်ႇဝႃႈၸဝ်ႈၵဝ်ႇၼၼ်ႉ ႁဵတ်းတၢင်းလီၼႆႉ မၼ်း တေဝႃႈၼိူဝ်ပွၼ်ႉတၢင်းတုၵ်ႉ လႆႈလူႇလႆႈတၢၼ်းမႃး ၼမ်ဢဝ်လူးၼႆႉ မၢင်ပွၵ်ႈႁဝ်းလူႇႁဝ်းတၢၼ်း မၼ်းၸႅတ်ႈၸၢင်ႇလူး ႁဝ်းဝူတ်ႈၽြႃးပိၵ်ႈတူႈ ၸိူဝ်းၼႆႉၵေႃႈမိူၼ်ၵၼ်ၼႃႇ မၢင်ပွၵ်ႈႁဝ်းႁႅမ်မူႁႅမ်ဝူဝ်းႁႅမ်ၵႂၢႆးလူး တူႈၽႃႉလုၵ်ႈႁဝ်းလၢၼ်ႁဝ်းၼၼ်ႉ ပႆဝူတ်ႈလႆႈ 3 ဝၼ်း 7 ဝၼ်း ပေႃးသိုၵ်းဢဝ်ၼႃႇ မၼ်းတေပဵၼ်ၵုသူဝ်ႇတီႈလႂ် မၼ်းပဵၼ်ၼႃႇ။ ဢၼ်ၼႆႉ ပေႃးႁဝ်းပိုင်ႈဢိင် ဢၼ်ႁဝ်းလႆႈလူႇလႆႈတၢၼ်းဝႆႉ ပေႃးမၼ်းပဵၼ်သုၸရိတ်ႉ ပေႃးမၼ်းယင်းတိုၵ်ႉဢဝ်ဢသၢၵ်ႈသၢႆၸႂ်ပိူၼ်ႈၶၢတ်ႈယူႇ ဝၼ်းဝၼ်းၼႃႇ ၽြႃးပုတ်ႉထၸဝ်ႈသမ်ႉသွၼ်ႁႂ်ႈႁဝ်းဝႃႈ ပေႃးတေႁဵတ်းၵၢၼ်လီၼၼ်ႉ ယႃႇပေႁဵတ်းဝႃႈ လွင်ႈတၢင်းၽိတ်းသိၼ်ႁႃႈ ယႃႇပေႁႂ်ႈမီးဝႃႈ မၼ်းပဵၼ်ဢဝ်လူး ၵၢပ်ႈမိူဝ်ႈလဵဝ်ၼႆႉ မၼ်းႁဵတ်းဢဝ်ၸိုဝ်ႈဢဝ်သဵင် ႁဵတ်းဢဝ်ၼႃႈဢဝ်တႃၵၼ်လူး မၼ်းၸႂ်ႈၶႂ်ႈလႆႈၵုသူဝ်ႇတႄႉၼႃႇ။ ပေႃးမႃးၸဵၼ်းၸႃးတႄႉၵေႃႈ လီၵူဝ်တႄႉ ၵၢၼ်တၢင်းလီ ပေႃးဢမ်ႇမေႃႁဵတ်းၵေႃႈ မိူၼ်ၼင်ႇဢဝ်ဝိုတ်ႇတွၵ်ႇၼမ်ႉ မိူၼ်ၼင်ႇဢဝ်ဝိုတ်ႇဢႆႈ ၽဝ်ၾႆးပႅပ်ႈမႃးလၢႆၼႆႉ မၼ်းမီးၸူဝ်ႈသင်ၼၼ်ႉၼႃႇ မိူၼ်ဢဝ်လိၼ်ဝိုတ်ႇတွၵ်ႇၼႆႉ ၸိုမ်းပႆမူတ်းဢႃႈ မၼ်းမီးလွၼ်ႉမီးၵႅၼ်ႇသင်ၼၼ်ႉၼႃႇ။ ပေႃးႁဝ်းမေႃႁဵတ်း မေႃၸဵၼ်းၸႃး မေႃပိၸႃႇရၼႃႇလီလီၼႆၵေႃႈ ႁဵတ်းတၢင်းလီၵေႃႈ ၸင်ႇၵၢႆပဵၼ်တၢင်းဝၢပ်ႇၼၼ်ႉၵေႃႈဝႃႈ။ ၵွပ်ႈပိူဝ်ႈဢၼ်ႁဝ်းႁဵတ်းၼၼ်ႉ ၼိုင်ႈ ႁဝ်းဢသၢၵ်ႈသၢႆၸႂ်ပၼ်တၢႆ။ မၢင်ပွၵ်ႈ ႁဝ်းတီႈလူႇတီႈတၢၼ်းၼႆႉ ႁဝ်းပေႃးလဵင်ႉမူဝႆႉၼႃႇ။ ပေႃးႁဝ်းပႆသိုဝ်ႉ မၼ်းသမ်ႉၵႃႈလူး။ ႁဝ်းလဵင်ႉဝႆႉ ပေႃးပီၼႆႉမႃး မူမၼ်းယႂ်ႇမႃးၵေႃႈ ႁဝ်းဢမ်ႇလႆႈသိုဝ်ႉပိူၼ်ႈၼႃႇ။ မၢင်ၵေႃႉ လဵင်ႉဝူဝ်းလဵင်ႉၵႂၢႆးဝႆႉၸိူင်ႉၼႆ လူဝ်ႇႁဵတ်းပွႆႇႁဵတ်းလၢမ်းၸိူင်ႉၼႆ လူဝ်ႇႁဵတ်းသၢင်ႈလွင်း လူဝ်ႇဝူတ်ႈၽႃႈပိၵ်ႉတူႈဢႃႈ ပေႃးပႆသိုဝ်ႉပိူၼ်ႈသမ်ႉၵႃႈၼၼ်ႉၼႃႇၼေႃႈ။ သမ်ႉဢဝ်ဢသၢၵ်ႈသၢႆၸႂ်ပိူၼ်ႈတၢႆၼႆႉ ႁဝ်းသမ်ႉမႃးႁဵတ်းၵုသူဝ်ႇၼႆႉ မၼ်းပဵၼ်ၵုသူဝ်ႇဢၼ်ၼၼ်ႉ။ ဢၼ်ၼႆႉ မၼ်းတၢႆလူၺ်ႈလွင်ႈမႃႇၼၼႆႉ မၼ်းသမ်ႉၵႂႃႇပဵၼ်ဢသုရၵၢႆဝႃႈ။ ပေႃးလိူၼ်လွင်ႈမႃးၼႆႉ မၼ်းၵႂႃႇတူၵ်းၼႃႈလၢႆးၼႆႉ သမ်ႉလႆႈပဵၼ်ဢသုရၵၢႆ ပိၼ်ႈၽူၼ် ထုၵ်ႇၼႂ်းယႃႈဝၢၼ်ႈ ပုပ်ႉၶႃႈႁႅမ်။ ပေႃးထိုင်မိူဝ်ႈလိူၼ်မႂ်ႇမႃး သမ်ႉမႃးပဵၼ် တေႇဝပုတ်ႉတေႇဝရႃႇယူႇ။ ၵုသူဝ်ႇတၢင်းလီ ဢၼ်မၼ်းလႆႈႁဵတ်းဝႆႉ မီးဢိတ်းဢိတ်းၼႆႉၵေႃႈ သမ်ႉၸၢင်ႈသူင်ႇၽူၼ်လီဢိတ်းၵႄႈ မၼ်းသုၼ်သၢၼ်ၵၼ်ၼၼ်ႉၼႃႇ ပိူၼ်ႈႁွင်ႉဝႃႈ ဢသုရၵၢႆပိၼ်ႈၽူၼ်ဝႃႈ။ ပေႃးလိူၼ်လွင်ႈမႃးၼႆႉ သမ်ႉပဵၼ်ၽဵတ်ႇ ပဵၼ်ဢသုရၵၢႆ ပႆတူၵ်းၼႃႈလၢႆးဝႃႈ။ ပေႃးလိူၼ်မႂ်ႇမႃးၼႆႉ သမ်ႉပဵၼ် ၼႆႉ တေႇဝပုတ်ႉတေႇဝရႃႇၼၼ်ႉၼႃႇ မၼ်းသုၼ်သၢၼ်ၵၼ်ၸိူင်ႉၼၼ်ဝႃႈ။ မၢင်ပွၵ်ႈၵေႃႈ ပေႃးၵၢင်ၶမ်ႈမႃး ပေႃးၵၢင်ၶမ်ႈမၼ်းႁဵတ်း ယၢမ်ႈႁဵတ်းၵၢၼ်လီ မိူၼ်ႁဝ်းမႃးဢဝ်သိၼ်ၼၼ်ႉၼႃႇ။ ပေႃးထိုင်မိူဝ်ႈၼႂ်ဝႃႇမႃးၼႆႉ ဢဝ်သိၼ်ပႅတ်ႇသိၼ်ႁႃႈၸိူင်ႉၼၼ် မၼ်းလႆႈႁဵတ်းၵၢၼ်လီဝႆႉ ၵူၺ်းၵႃႈ ပေႃးပွၵ်ႈပႆ သမ်ႉပႆႁႃပူႁႃႁွႆယူႇၼႆၵေႃႈ ႁဵတ်းၵၢၼ်ဢၵုသူဝ်ႇၼၼ်ႉၼႃႇ။ သမ်ႉပႆႁႅမ်ပဵတ်းႁႅမ်ၵႆႇယူႇၸိူင်ႉၼႆၵေႃႈ ပဵၼ်ၵၢၼ်ဢၵုသူဝ်ႇၼၼ်ႉၼႃႇ။ ပေႃးထိုင်မိူဝ်ႈလိူၼ် ပေႃးထိုင်ၵၢင်ဝၼ်းမႃး သမ်ႉၵႂႃႇပဵၼ်ဢသုရၵၢႆ ပႆပဵၼ်ၽဵတ်ႇ ပႆတူၵ်းၼႃႈလၢႆးဝႃႈ။ တႄႉၼႆႉ ပေႃးထိုင်ၵၢင်ၶမ်ႈမႃး သမ်ႉမႃးပဵၼ်တေႇဝပုတ်ႉတေႇဝရႃႇ ၵွပ်ႈပိူဝ်ႈမၼ်းမီးသိၼ် မၼ်းလႆႈဢဝ်သိၼ်ဝႆႉလႄႈ ပေႃးၵၢင်ဝၼ်းသမ်ႉႁဵတ်းဝၢပ်ႇ ၵၢင်ၶိုၼ်းသမ်ႉႁဵတ်းၵုသူဝ်ႇၼၼ်ႉၼႃႇ မၼ်းလေႃးလႄးၼၼ်ႉၼႃႇ။ မၼ်းသမ်ႉဝႃႈ ၵၢၼ်တၢင်းလီၵေႃႈ ႁဵတ်းမႃးၸဵဝ်းဢႃႈ တၢႆၵေႃႈဢမ်ႇပဵၼ်သင်ဢႃႈ။ ပေႃးတေႁၼ်ၼင်ႇၼႆ ၸဵပ်းၵွၼ်ႇၶိုၼ်ႈၸိူင်ႉၼႆ ဢမ်ႇပဵၼ်လႆႈၼႆၼႃႇ။ ပေႃးပဵၼ်ၸိူင်ႉၼၼ် ပွင်ႇဝႃႈ တၢႆလူၺ်ႈလွင်ႈမႃႇၼ ဝႃႈၼၼ်။ ဢၼ်ၼႆႉ တၢႆလူၺ်ႈလွင်ႈမေႃးႁ ဝႃႈၼၼ် ဢမ်ႇႁူႉသင်ၼၼ်ႉၼႃႇ ဢမ်ႇမီးတီႈဝၵ်ႉတီႈတၢဝ်းၼၼ်ႉၼႃႇ ၶႂ်ႈပဵၼ်သင်ၵေႃႈပဵၼ်ၼၼ်ႉၼႃႇ ဢမ်ႇမီးဢႃႈ တီႈပႆၶုၵ်းၸႂ်လႆႈ ၵုသူဝ်ႇၵေႃႈဢမ်ႇယၢမ်ႈႁဵတ်း ၵုသူဝ်ႇဢမ်ႇယၢမ်ႈႁဵတ်းသေပွၵ်ႈသေၼႆႉ ပႆၶုၵ်းၸႂ်လႆႈၵေႃႈ ၵုသူဝ်ႇသမ်ႉဢမ်ႇမီးလူး ၸင်ႇၶုၵ်းၸႂ်လႆႈဢႃႈ။ ၵေႃႈၼႆ ပေႃးပႆၶုၵ်းၸႂ်လႆႈသိၼ်ၵေႃႈ သိၼ်ၵေႃႈဢမ်ႇယၢမ်ႈၵမ်ၼႃႇ။ ပေႃးတေပႆၶုၵ်းၸႂ်လႆႈၽႃႇဝၼႃႇ ဝႆႈၽြႃးၸဝ်ႈၵေႃႈ ဢမ်ႇယၢမ်ႈႁဵတ်းသေပွၵ်ႈလူး ဢၼ်ၼၼ်ႉတၢႆလူၺ်ႈလွင်ႈမေႃးႁဝႃႈ သမ်ႉပႆပဵၼ်သတ်းတိရိတ်ႉသၢၼ်ႇဝႃႈ။ ပေႃးႁၼ်ပႃႇႁၼ်ၶဝ်ၼႆႉ သမ်ႉပႆပဵၼ်သတ်းတူဝ်ထိူၼ်ႇဝႃႈ။ ပေႃးႁၼ်ၼမ်ႉ ပႆပဵၼ်ပႃဝႃႈ။ ပေႃးႁၼ်ႁႆႈႁၼ်သူၼ်ႁၼ်ၼႃးၼႆႉ သမ်ႉပႆပဵၼ်ပႃပဵၼ်ႁွႆဝႃႈ။ ပေႃးႁၼ်ၶွၼ်ႈၼမ်ၼမ် သမ်ႉပႆပဵၼ် ႁၼ်ၶွၼ်ႈမိူၼ်ၼင်ႇၼႂ်းၵၢတ်ႇၼၼ်ႉ သမ်ႉပႆပဵၼ်မႃဝႃႈ။ ပေႃးတၢႆလူၺ်ႈလွင်ႈမေႃးႁ ပဵၼ်ၸိူင်ႉၼၼ်ၼႃႇ လီၵူဝ်ၼႃႇဝႃႈ။ ပေႃးၸိူင်ႉၼၼ် ဢၼ်ႁဝ်းလႆႈမႃးၵျၢင်ႉပတိပတ်ႉ ဝိပသ်သၼႃႇ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ႁူဝ်လူငဝ်ႈပိုင်းမၼ်းတႄႉၼႆၵေႃႈ ႁဝ်းမႃးပိၸႃႇရၼႃႇတူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် ပဵၼ်ဢၼတ်ႉတ။ ၵႂၢမ်းတႆးၵေႃႈ မၼ်းဢမ်ႇၸႂ်ႈတူဝ်ၵဝ် မၼ်းပဵၼ်ဢၼတ်ႉတၼၼ်ႉၼႃႇ။ ၵေႃႈတေပွင်ႇဢၼ်ၼႆႉ ႁဝ်းၵေႃႈၵွႆႈႁေႃး လေႃးလႄးသုၼ်ႇသၢၼ်ၵၼ်ၵႂႃႇ ၶိုၼ်းၼႂ်းတႆး။ ၵေႃႈၼႆႉ သွင်မႃးၼႆႉၼႃႇ မိူဝ်ႈမၼ်းပႆႇၸဵပ်းတႄႉ ၸႂ်မၼ်းပိဝ်ဢႃႈ၊ ၸႂ်မၼ်းၽုင်ႇမၼ်းပိဝ် ပိဝ်ပႆၵူႈတီႈၵူႈတၢင်းဢႃႈ။ ၸႂ်ၼႆႉ လီၵူဝ်ၼႃႇ မိူၼ်လိင်းဢႃႈ၊ ဝႅၼ်ၵိင်ႈၼိုင်ႈ ၸပ်းၵိင်ႈၼိုင်ႈ ဝႅၼ်ၵိင်ႈၼိုင်ႈ ၸပ်းၵိင်ႈၼိုင်ႈ။ တူဝ်ႁဝ်းၼႆႉ ယူႇၼႆႉ မၼ်းပွၵ်ႈ ၸႂ်ႁဝ်းၼႆႉ ပေႃးပႆယူႇႁိူၼ်းၼႃႇ။ ပေႃးပႆၶုၵ်းၸႂ်လႆႈႁိူၼ်း ၶုၵ်းၸႂ်လႆႈလုၵ်ႈလႆႈလၢၼ် ယူႇမိူင်းတႂ်ႈမိူင်းၼိူဝ်ဢဝ်ၼႃႇ ဝႆးတၢၼ်ႇၼၼ်ႉၼႃႇ ၸႂ်ႁဝ်းၼႆႉ။ ၵူၺ်းၵႃႈ ႁဝ်းတေပႆသင်ႇမၼ်းလႆႈ ယႃႇပေၸဵၼ်ၸႃး ယႃႇပေဝူၼ်ႉၵေႃႈ ဢမ်ႇဝႃႈလႆႈ။ သမ်ႉတေလႆႈႁဵတ်းၸိူင်ႉႁိုဝ်ၼႆ တေလႆႈႁူႉႁၼ်တၼ်းၸွမ်းၸႂ် တီႈမၼ်းပဵၼ်ဝႃႈ ဢေႃႈ မိူဝ်ႈလဵဝ်ၼႆႉ မၼ်းတိုၵ်ႉၸဵၼ်ၸႃးလွင်ႈသင် တိုၵ်ႉဝူၼ်ႉလွင်ႈသင်ယူႇ။ ဢေႃႈ မိူဝ်ႈလဵဝ် တီႈဢၼ်မၼ်းၸဵၼ်ၸႃးဝူၼ်ႉယူႇၼၼ်ႉ မၼ်းပဵၼ်လွင်ႈတၢင်းလင်ယဝ်ႉ မၼ်းဢဝ်ၶိုၼ်းလႆႈ။ လွင်ႈတၢင်းလင်ပူၼ်ႉမႃးၼၼ်ႉၼႆႉၵေႃႈ မိူၼ်ၼင်ႇၶွၼ်ႈတၢႆဝႃႈၼၼ်ႉ မၼ်းဢဝ်ၶိုၼ်းလႆႈဢႃႈၼႃႇ။ မိူဝ်ႈၽုၵ်ႈ မိူဝ်ႈဝႃးပူၼ်ႉမႃးၼႆႉ ႁဝ်းၶႂ်ႈပဵၼ်ႁိုဝ်ၵေႃႈယဝ်ႉ လႆႈႁဵတ်းႁၢႆႉ ႁဵတ်းလဵၼ်ႈလီ ႁဵတ်းလီ ႁဵတ်းသင်ၵေႃႈ မၼ်းဢဝ်ပွၵ်ႈၶိုၼ်းလႆႈဢႃႈ။ ပေႃးၸိူင်ႉၼၼ် ၵမ်ႈၼမ်ၼၼ်ႉ ႁဝ်းၸင်ႇဢဝ်လွင်ႈတၢင်းလင်ၼၼ်ႉ မႃးဝူၼ်ႉပဵၼ်တၢင်းတုၵ်ႉၶ။ ဢေႃႈ ဢၼ်ၼႆႉ မၼ်းတိုၵ်ႉဝူၼ်ႉလွင်ႈတၢင်းလင် ၸဵၼ်ၸႃးလွင်ႈတၢင်းလင်ၼႆႉ မိူၼ်ၶွၼ်ႈတၢႆၵူၺ်းလူး၊ မၼ်းသုတ်းသဵင်ႈယဝ်ႉ ဢမ်ႇဢဝ်ၶိုၼ်းလႆႈ။ မိူၼ်ၼင်ႇႁဝ်းၶီႈယဵဝ်ႈ တူၵ်းသႂ်ႇထင်ၶီႈထင်ယဵဝ်ႈ တေဢဝ်ပွၵ်ႈၵဵပ်းၵိၼ်ၶိုၼ်းၵေႃႈ ဢမ်ႇၵိၼ်လႆႈ။ ဢမ်ႇထုရသင်လူး ဢမ်ႇမီးဢထိပ်ႉပႄႇသင်လူးၼႆႉ ႁႂ်ႈႁဝ်းႁူႉႁၼ်တၼ်းၸွမ်းၸိူင်ႉၼႆဝႃႈ။ ၵေႃႈၼႆ ပေႃးပႆၸဵၼ်ႇၸႃႇတၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၶွၼ်ႈၼွၼ်းလပ်းဝႃႈ။ မိူဝ်ႈၽုၵ်ႈတေပဵၼ်ႁိုဝ် မၢင်ပွၵ်ႈႁဝ်းသမ်ႉၵႆႉဢဝ်လွင်ႈမိူဝ်းၼႃႈၼၼ်ႉ မႃးပဵၼ်တၢင်းပျေႃႇတၢင်းမူၼ်ႈတၢင်းသိူဝ်းၼၼ်ႉၼႃႇ တၢင်းသုၶၼၼ်ႉၼႃႇ။ ဝႆႉၵႂႃႇ ပေႃးမၼ်းမိုၼ်းတႃမႃး မိုၼ်းတႃမႃးတႄႉၼႆၵေႃႈ မၼ်းႁၼ်သင်လူး မိူၼ်ၶွၼ်ႈၼွၼ်းလပ်းၵႃႈၼၼ်ႉၼႃႇ။ ဝၼ်းမိူဝ်ႈၽုၵ်ႈမႃးၼႆႉ ႁဝ်းတေပဵၼ်သင်ၵေႃႈ ဢမ်ႇမီးၽႂ်ႁူႉလႆႈ၊ မိူဝ်ႈႁိုဝ်းမႃးတေပဵၼ်သင်ၼႆၵေႃႈ ဢမ်ႇမီးၽႂ်ႁူႉလႆႈ။ မိူဝ်ႈၼိုင်ႈလိူၼ်ၼႃႈ ပီၼႃႈမႃးတေပဵၼ်သင်ၼႆၵေႃႈ ဢမ်ႇႁူႉ၊ ၸၢတ်ႈၼႃႈမႃးတေပဵၼ်သင်ၵေႃႈ ဢမ်ႇႁူႉလႆႈ။ ၸင်ႇဝႃႈ ယႃႇပေပႆသေဝေႇလႃႇ သေၶိင်ႇ သေၶၢဝ်း သေယၢမ်း ပႆဝူၼ်ႉလွင်ႈတၢင်းၼႃႈတိၵ်းတိၵ်း။ တၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၶွၼ်ႈၼွၼ်းလပ်း ဢမ်ႇမီးဢထိပ်ႉပႄႇသင်ဝႃႈ။ ၵႃႈၼႆႉ မၼ်းႁၼ်ယူႇၼႆၵေႃႈ ဢမ်ႇၸဵၼ်ႇၸႃႇသင် ဝူၼ်ႉသင်၊ ဢၼ်ဝူၼ်ႉယူႇၵေႃႈ မၼ်းႁၼ်၊ ဢၼ်ႁၼ်ယူႇၵေႃႈ ဢမ်ႇဝူၼ်ႉ၊ ဢမ်ႇၸဵၼ်ႇၸႃႇသင်ၼၼ်ႉ ပဵၼ်သင် မိူၼ်ၶွၼ်ႈတႃမွတ်ႇဝႃႈ။ ၵႂၢမ်းပႃႇလိၼၼ်ႉ ႁွင်ႉဝႃႈ ဢဝိၸ်ႉၸႃႇဝႃႈ။ ဢဝိၸ်ႉၸႃႇၼႆႉ မိူၼ်ၶွၼ်ႈတႃမွတ်ႇဝႃႈ။ ဢမ်ႇၸဵၼ်ႇၸႃႇသင်ၵေႃႈ ႁၼ်မိူၼ်ၶွၼ်ႈတႃမွတ်ႇဝႃႈၼၼ်။ ၵႃႈၼႆႉ ၸဵၼ်ႇၸႃႇပႆ ၵူႈသၢမ်သႅၼ်ပိူင် ဢမ်ႇမီးၶွပ်ႇမီးလႅၼ်ၼႃႇ ၸႂ်ၼႆႉ။ ၵမ်းဝူၼ်ႉတၢင်းလင် ၵမ်းၸဵၼ်ႇၸႃႇတၢင်းၼႃႈ ၵမ်းၵေႃႈ သုၼ်သၢၼ်လေႃးလႄးၵၼ်တိၵ်းတိၵ်း ပႆယူႇတိၵ်းတိၵ်းဢႃႈ။ ပေႃးမၼ်းပႆႇႁၼ်ၸဵပ်းၼႆ ၸႂ်ၼႆႉ တိုၵ်ႉပိဝ်ဢႃႈ ပဵၼ်ထုင်ႉၸၢမ် ပဵၼ်ထမ်ႇမတႃႇမၼ်းၼႃႇ။ ၵွပ်ႈပိူဝ်ႈသင် ၸႂ်ၼႆႉ ပဵၼ်တၢၼ်ႇၼႆႉတၢၼ်ႇလိူဝ်ၼေႃႈ၊ ၸႂ်ၼႆႉ ႁဵတ်းသင်ဢႃႈ ပဵၼ်ၸိူင်ႉၼႆ။ မၼ်းၸႂ်ၶွင်ႁဝ်းၼၼ်ႉၼႃႇ၊ ပေႃးမၼ်းပဵၼ်ၶွင်ႁဝ်းၼႆ ႁဝ်းလူဝ်ႇသင်ႇလႆႈယူႇၼၼ်ႉ။ ၸႂ်ယႃႇပေၸဵၼ်ႇၸႃႇၼမ်မႃးဝႃႈ၊ ယႃႇပေပေႉဝူၼ်ႉၼမ်မႃး ပွၵ်ႈမႃးၸဵၼ်ႇၸႃႇတူၺ်း ဝူၼ်ႉတူၺ်းလီလီၼႆ တိုၼ်းၶိုၼ်းၵေႃႈ ဢမ်ႇၸၢင်ႈလပ်းလူး၊ ပေႃးႁဝ်းပႆဝူၼ်ႉ ၵူၼ်းၵေႃႉၼႆႉၵေႃႉၼၼ်ႉၼႆ။ မၢင်ပွၵ်ႈ ထိုင်မိူင်းလႅင်းၵေႃႈ လႅင်းလွၵ်းလွၵ်းလၢႆလၢႆဢႃႈ။ မၼ်းတၼ်းၸၢင်ႈလပ်းဢႃႈ တိုၼ်းၶိုၼ်းဢႃႈ။ ပဵၼ်တၢၼ်ႇၼၼ်ႉၼႃႇ တၢင်းတုၵ်ႉၶၼႃႇ။ ထႃႈဝႃႈ မၼ်းပဵၼ်ၸႂ်ၶွင်ႁဝ်းတႄႉၼႆၵေႃႈ ႁဝ်းလူဝ်ႇသင်ႇမၼ်းလႆႈ၊ ယႃႇပေၸဵၼ်ႇၸႃႇသင် ႁႂ်ႈမၼ်းမိူၼ်ၸႂ်ႁဝ်း ၵူႈၸိူဝ်ႉၵူႈလွင်ႈ။ ပေႃးၸိူင်ႉၼၼ် မၼ်းၸႂ်ႈၸႂ်ႁဝ်း မၼ်းပဵၼ်ဢၼတ်ႉတ။ ၼႂ်းပႃႇလိႁွင်ႉဝႃႈ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇဝႃႈ။ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းဝႃႈ ပဵၼ်ဢၼတ်ႉတဝႃႈ။ ၵႃႈၼႆႉ သၢမ်မႃးၼႆႉ မၢင်ပွၵ်ႈ မၢင်ၶိင်ႇ မၢင်ယၢမ်းၼႆႉၵေႃႈ တုၵ်ႉၶ ၸႂ်ဢမ်ႇလီ ၶႂ်ႈႁွင်ႉၶႂ်ႈႁႆႈ တုၵ်ႉၶၼႃႇ။ မၢင်ပွၵ်ႈ ႁၼ်ပျေႃႇပျေႃႇ မူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉ ၶူဝ်ၶူဝ်။ မၢင်ပွၵ်ႈၵေႃႈ သမ်ႉတေဝႃႈလီၵေႃႈ ဢမ်ႇၸႂ်ႈ၊ တေဝႃႈဢမ်ႇလီၵေႃႈ သမ်ႉဢမ်ႇၸႂ်ႈ။ ၵူၺ်းၵႃႈ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ မၼ်းၸိူၵ်ႈဢၼ်မူၼ်ႈ ဢၼ်ပျေႃႇ ဢၼ်သိူဝ်း၊ မၼ်းသမ်ႉၵူဝ်ဢၼ်တုၵ်ႉၶ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ။ ဢၼ်ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉၵေႃႈ တေလႆႈႁဵတ်းၸိူင်ႉ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ယႃႇပေၵူဝ်ဢႃႈ။ သုၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၵေႃႈ ယႃႇပေၼႅတ်ႈၸူမ်းဝႃႈ။ တုၵ်ႉၶၼၼ်ႉၼႆႉၵေႃႈ ဢမ်ႇႁူႉပိူင်လႆႈဝႃႈ။ သုၶၼၼ်ႉၼႆႉၵေႃႈ ဢမ်ႇႁူႉပိူင်လႆႈဝႃႈ။ ဢုပဵၵ်ႉၶႃႇၼၼ်ႉၼႆႉၵေႃႈ ဢမ်ႇႁူႉပိူင်လႆႈဝႃႈ။ ၸင်ႇဝႃႈ ႁဝ်းမႃးၸဵၼ်ႇၸႃႇတူၺ်းလီလီၼႆႉ ၵူၼ်းႁဝ်းၼႆႉ မၼ်းတေယုမ်ႉတေၶူဝ် ထိုင်ဝၼ်းၵေႃႈ ဢမ်ႇပဵၼ်လႆႈ၊ မၼ်းတေႁႆႈတေႁွင်ႉ ထိုင်ဝၼ်းၼႆႉၵေႃႈ ဢမ်ႇပဵၼ်လႆႈ၊ ၵမ်းၵေႃႈလီ ၵမ်းၵေႃႈၸၢႆၼၼ်ႉၼႃႇ။ ၸင်ႇဝႃႈ တုၵ်ႉၵေႃႈ ယႃႇပေၶီ၊ လီၵေႃႈ ယႃႇပေၸူမ်းတိူဝ်ႉဝႃႈ။ ၼႆႉၵေႃႈ ႁဝ်းမေႃဝၢင်းပဵၼ်ဢၼတ်ႉတလႆႈၼၼ်ႉၼႃႇ။ တေပႆတိတ်းပျေႃႇတိတ်းမူၼ်ႈတႄႉၵေႃႈ မၼ်းသမ်ႉယူႇတႄႉလူး၊ မၼ်းမႃးၸူဝ်ႈၵႅပ်ႉၸူဝ်ႈၶၢဝ်းၵေႃႈ မၼ်းၵေႃႈႁၢႆ ဢၼ်ပျေႃႇမူၼ်ႈၼႃႇ။ တေဝႃႈၵူဝ်တုၵ်ႉၶတႄႉၼႆၵေႃႈ မၼ်းၸႂ်ႈတီႈတုၵ်ႉၶသေသေလူး။ မိူၼ်ႁဝ်းႁႆႈႁဝ်းႁွင်ႉၵေႃႈ တေႁႂ်ႈႁွင်ႉႁႆႈယူႇ ထိုင်ဝၼ်းထိုင်ၶိုၼ်းၵေႃႈ ဢမ်ႇပဵၼ်လႆႈ။ တေႁႂ်ႈၶူဝ်ယူႇ မိူၼ်ထိုင်ဝၼ်းၵေႃႈ ပဵၼ်ၶွၼ်ႈယွင်ၼႆၼႃႇ။ တေႁႆႈယူႇၵေႃႈ ပဵၼ်ၶွၼ်ႈယွင်ၼႆၼင်ႇၵဝ်ႇဢႃႈ။ ၶွၼ်ႈလီပိူၼ်ႈႁဵတ်းၼေႃႈ။ ၶိုဝ်းႁဝ်းၸဵၼ်ႇၸႃႇၶတ်းၸႂ်တီႈၼႆႈၵွၼ်ႇ။ ပေႃးၸိူင်ႉၼၼ်ၼႆၵေႃႈ ၼႂ်းၵၢၼ်ပတိပတ်ႉၼႆႉၼႆၵေႃႈ ထမ်းမီးၼႆႉ ႁႂ်ႈႁဝ်းပေႃးႁၼ်ဝႃႈ၊ ထမ်းၸႂ်ႈၼႆၵေႃႈ ႁႂ်ႈႁဝ်းပေႃးႁူႉဝႃႈ။ ထမ်းမီးႁၼ် ႁၼ်သင်ၼႆႉ ႁၼ်ၸဵပ်းဢႃႈ။ ဢၼ်ႁဝ်းမႃးၼင်ႈဢႃးထုတ်ႇ ပတိပတ်ႉ ၽႃႇဝၼႃႇၼႆႉ ဢၼ်ၸဵပ်းၼၼ်ႉၼႃႇ ပဵၼ်ထမ်း။ ၵေႃႉလႂ်ႁၼ်ၸဵပ်း ၵေႃႉၼၼ်ႉႁၼ်ထမ်းဝႃႈ၊ ၵေႃႉလႂ်ႁၼ်ထမ်း ၵေႃႉၼၼ်ႉႁၼ်ၽြႃးပုတ်ႉထၸဝ်ႈဝႃႈ။ ၸင်ႇဝႃႈ ပေႃးၶႂ်ႈႁၼ်ထမ်း ၶႂ်ႈႁၼ်ၽြႃးပုတ်ႉထၸဝ်ႈၵေႃႈ ယႃႇပေၵူဝ်ၸဵပ်း ယႃႇပေၵူဝ်တုၵ်ႉၶၼၼ်ႉၼႃႇ။ ၵေႃႉလႂ်ႁၼ်ၸဵပ်း ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်ထမ်း၊ ၵေႃႉလႂ်ႁၼ်ထမ်း ၵေႃႉၼၼ်ႉႁၼ်ၽြႃးပုတ်ႉထၸဝ်ႈဝႃႈ။ ၵေႃႉလႂ်ၵူဝ်ၸဵပ်း ၵေႃႉလႂ်ၵူဝ်တုၵ်ႉၶ ၵေႃႉၼၼ်ႉပွင်ႇဝႃႈ ၵူဝ်ထမ်းဝႃႈ ၵူဝ်ၽြႃးပုတ်ႉထၸဝ်ႈဝႃႈ ဢမ်ႇႁၼ်ဝႃႈထမ်း ဢမ်ႇႁၼ်ဝႃႈပုတ်ႉထၸဝ်ႈၼၼ်ႉ။ ၸင်ႇဝႃႈ သႅင်လီၼႆႉ မၼ်းမီးတီႈၸဵပ်းၼၼ်ႉၼႃႇ။ ပေႃးႁဝ်းၶၢမ်ႇၸဵပ်း ၶၢမ်ႇတုၵ်ႉၶလႆႈၼႆၵေႃႈ မၼ်းၸင်ႇလီလီၼၼ်ႉၼႃႇ တြႃးၼႆႉ။ ၵေႃႈပေႃးႁဝ်းပၢႆႈမၼ်းယူႇ တိၵ်းတိၵ်းလူး တိုၼ်းဝၼ်းတိုၼ်းၶိုၼ်းၼႃႇ ယူႇႁေႃယူႇႁိူၼ်းၼွၼ်းၼၼ်ႉ ၵမ်းၶႂ်ႈလုၵ်ႉလုၵ်ႉ ၶႂ်ႈၼင်ႈၼင်ႈ ၶႂ်ႈၼွၼ်းၼွၼ်း ဢဝ်ၸႂ်ႁဝ်းဝႃႈလူး။ ပေႃးဝႃႈ ပေႃးမႃးထုၵ်ႇဢတ်ႉတတြႃးယဝ်ႉၼႆၵေႃႈ ဢထိထၢၼ်ႇၶွင်ႁဝ်းၼၼ်ႉ ယႃႇပေႁႂ်ႈမၼ်းလူႉၼၼ်ႉၼႃႇ။ ၼႂ်းဝေႇလႃးၶၢဝ်းယၢမ်း 2 ၸူဝ်ႈမူင်းၼႆႉ ႁဝ်းၵေႃႈၼင်ႈပႆ ဢၼ်ႁဝ်းဢမ်ႇယၢမ်ႈၼင်ႈႁိုဝ်ပွၵ်ႈ ဢၼ်ႁဝ်းၵႆႉၽိုၼ်ႉၼႆၵေႃႈ ႁဝ်းၵေႃႈယႃႇပေလုၵ်ႉၼၼ်ႉၼႃႇ။ ပေႃးဢမ်ႇလႆႈလႃႈလႃႈၼႆၵေႃႈ ၽိုၼ်ႉ မိူၼ်ဝႃႈမိူဝ်ႈၸဝ်ႉၼၼ်ႉၼႃႇ။ တၢၼ်ႇတီႈၽိုၼ်ႉၼမ်ၵေႃႈ ၽိုၼ်ႉၵႄႇၼၼ်ႉၼႃႇ၊ တၢၼ်ႇတီႈၽိုၼ်ႉၵႄႇၵေႃႈ ယႃႇပေၽိုၼ်ႉႁႂ်ႈလီဢႃႈ။ မၼ်းၸင်ႇလီလီဢႃႈ ႁဝ်းတေလႆႈၵိၼ်ၶဝ်ႈဢႃႈ။ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈၼၼ်ႉၼႃႇ၊ လူမ်းႁႅင်းၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႇ မၼ်းၶႂ်ႈမႃးၵိုဝ်းၵေႃႈမႃး၊ မၼ်းၸႂ်ႈဝႃႈ ၸဵပ်းၼႆႉ မၼ်းတေမီးပဵၼ်ၶိုပ်ႇ၊ မၼ်းၸႂ်ႈဝႃႈ ၸဵပ်းၼႆႉ တေမီးပဵၼ်သွၵ်ႇ၊ မၼ်းၸႂ်ႈဝႃႈ ၸဵပ်းၼႆႉ တေမီးပဵၼ်ဝႃႈ၊ မၼ်းၸႂ်ႈဝႃႈ ၸဵပ်းၼႆႉ တေမီးပဵၼ်လၵ်း မၼ်းၸႂ်ႈ။ ပေႃးတူၺ်းဝႆႉတီႈၼႆႈၵေႃႈ ၸဵပ်းၼႆႉ မၼ်းၵွႆႈၵွႆႈႁၢႆပႆ၊ ၵွႆႈၵွႆႈႁၢႆပႆ ဢၼ်ၸဵပ်း ဢၼ်သႅပ်ႇ ဢၼ်ၵႅၼ်ႇၼႃႇ။ ပေႃးႁဝ်းၵူဝ်ၸဵပ်း ၵူဝ်တုၵ်ႉၶၼႆၵေႃႈ ႁဝ်းဢမ်ႇပူၼ်ႉမၼ်းလႆႈပွၵ်ႈဝႃႈ။ ပေႃးႁဝ်းၶႂ်ႈပူၼ်ႉမၼ်းၼႆ ႁဝ်းတေလႆႈႁဵၼ်းႁူႉလႆႈယူႇၸွမ်းမၼ်း ႁႂ်ႈလႆႈဝႃႈ တုၵ်ႉၶၼၼ်ႉ။ တုၵ်ႉၶၼႆႉ မၼ်းမိူၼ်ငဝ်းလႅၼ်ႈၸွမ်းၵွၼ်ႈႁဝ်းဢႃႈ။ ႁဝ်းၶႂ်ႈပၢႆႈယူႇၼႆၵေႃႈပၢႆႈဢႃႈ၊ မၼ်းမိူၼ်ငဝ်းလႅၼ်ႈၸွမ်းၵွၼ်ႈႁဝ်းဢႃႈ၊ ႁဝ်းဢမ်ႇပူၼ်ႉလႆႈ။ ပေႃးႁဝ်းဢမ်ႇပူၼ်ႉလႆႈ ႁဝ်းတေလႆႈႁဵတ်းႁိုဝ်ၼႆ ႁဝ်းတေလႆႈႁဵၼ်းႁူႉလႆႈယူႇၸွမ်းမၼ်း။ ၸွင်ႇဝႃႈ ယူႇၵပ်းတုၵ်ႉၶ ယႃႇပေၵူဝ်တုၵ်ႉၶ၊ ယူႇၵပ်းသုၶ ယႃႇပေတိတ်းသုၶၼၼ်ႉၼႃႇ၊ တေလႆႈႁဵၼ်းႁူႉလႆႈယူႇၸွမ်းမၼ်းႁႂ်ႈလႆႈ တုၵ်ႉၶၼၼ်ႉ။ ပေႃးႁဝ်းၶႂ်ႈပူၼ်ႉမၼ်းၼႆၵေႃႈ ႁဝ်းတေလႆႈႁူႉၸၵ်းမၼ်းၼႃႇ။ ပေႃးႁဝ်းၵူဝ်မၼ်းၵေႃႈ ႁဝ်းတေလႆႈၺႃးမၼ်းတိၵ်းတိၵ်းဢႃႈ၊ တေလႆႈၸဵပ်း တေလႆႈတုၵ်ႉၶတိၵ်းတိၵ်းဢႃႈ။ ၵိူတ်ႇမႃးၼႂ်းတၢင်းၼႃႈၼၼ်ႉ ၽႆးဢၼ်တေပႂ်ႉယူႇတၢင်းၼႃႈၼၼ်ႉ ႁႃတီႈဝႃႈမၼ်းဢမ်ႇမီးဢႃႈ။ ပုတ်ႉထၸဝ်ႈဝႃႈ ၽိၵ်ႉၶဝေႇ ဝႃႈ ၵေႃႉဢၼ်ႁၼ်ၽေးၽႆးတင်းလၢႆၶဝ် လုၵ်ႈႁၵ်ႉၵဝ်ၼႆဝႃႈ ၸူၼ်ၵၼ်လုၵ်ႉလႄႇ ထိုင်ၶိင်ႇထိုင်ၶၢဝ်းထိုင်ယၢမ်းယဝ်ႉ။ မိူဝ်ႈၵိၼ်ၵေႃႈ ၸူၼ်ၵၼ်ၵိၼ်ၼႄႇ၊ ၶိင်ႇၵိၼ်ၵေႃႈ ၸူၼ်ၵၼ်ၵိၼ်ၼႄႇ၊ ၶိင်ႇလုၵ်ႉၵေႃႈ ၸူၼ်ၵၼ်လုၵ်ႉလႄႇ။ ယႃႇပေၵုမ်ႇၵႂႃႇဢဝ်တၢင်းၶၢၼ်ႉပဵၼ်ယႂ်ႇ၊ ယႃႇပေၵုမ်ႇၵႂႃႇဢဝ်တၢင်းၼွၼ်းပဵၼ်ယႂ်ႇ။ မၼ်းပဵၼ်ၶၢဝ်းယၢမ်း ထုၵ်ႇတီႈႁဵတ်းတြႃး ထုၵ်ႇတီႈတူၺ်းတူဝ်တူၺ်းၸႂ် ယႃႇပေဢဝ်တၢင်းဢႅဝ်ႇပဵၼ်လွင်ႈယႂ်ႇ၊ ယႃႇပေဢဝ်တၢင်းၼွၼ်းပဵၼ်လွင်ႈယႂ်ႇ၊ ယႃႇပေဢဝ်တၢင်းဢူႈပဵၼ်လွင်ႈယႂ်ႇၼႆ ၶတ်းၸႂ်တူၺ်းတူဝ်တူၺ်းၸႂ်ၼမ်ၼမ်။ ပေႃးသုမ်းထွမ်ႇၼႆ တၢင်းၼႃႈၼႆႉ ၽႆးဢၼ်မၼ်းတေမႃးၼၼ်ႉၼႆႉ ဢၢၼ်ႇၼပ်ႉၶၢမ်ႇလႆႈဝႃႈ သုတ်းတီႈလႆႈတၢႆ တၢႆၵိူတ်ႇၵိူတ်ႇၼၼ်ႉ။ ပေႃးၸိူင်ႉၼၼ် ႁဝ်းၵိူတ်ႇမႃးပဵၼ် သမ်ႇမႃႇသမ်ႇပုတ်ႉထၸဝ်ႈၼႆႉၵေႃႈ ပိူဝ်ႈမႃးၶျွတ်ႈဢဝ်သူ ၼႆႉ ႁၼ်သူလႄႈ ဢီးလူသူလႄႈ မႃးလၢတ်ႈၼႆႉ ဝႃႈ ပေႃးသူၶႂ်ႈပူၼ်ႉတႄႉၼႆၵေႃႈ ဢၼ်တီႈၵဝ်လႆႈႁေႃး လႆႈတေႇသၼႃႇဝႆႉၼၼ်ႉၼႆၵေႃႈ ၸွမ်းၼႆႉ ႁဵတ်းၸွမ်းၼႆႉ ပေႃးၶႂ်ႈပူၼ်ႉတုၵ်ႉၶၼႆႉ။ ပေႃးၸိူင်ႉၼၼ် ႁဝ်းၵေႃႈပဵၼ်လုၵ်ႈႁၵ်ႉပုတ်ႉထၽြႃးပဵၼ်ၸဝ်ႈ ပဵၼ်လုၵ်ႈႁၵ်ႉသမ်ႇမႃႇသမ်ႇပုတ်ႉထၸဝ်ႈၼႆၵေႃႈ ႁဝ်းၵေႃႈတေလႆႈယၢင်ႈၸွမ်းသဵၼ်ႈတၢင်း တီႈဢၼ်မၼ်းၸဝ်ႈသွၼ်ဝႆႉၼၼ်ႉၼႃႇ။ ၵွပ်ႈပိူဝ်ႈဝႃႇတၶွင်ပုတ်ႉထၸဝ်ႈၼႆႉ ပဵၼ်ဢၼတ်ႉတ ပဵၼ်ဢၼတ်ႉတဝႃႇတ။ ၸွင်ႇဝႃႈ ထမ်းမီးၼႆႉ ႁႂ်ႈႁဝ်းပေႃးႁၼ် ႁၼ်ၸဵပ်းဝႃႈ၊ ထမ်းၸႂ်ႈၼႆႉ ႁႂ်ႈႁဝ်းပေႃးႁူႉဝႃႈ ႁူႉဝႃႈ ၸဵပ်းတီႈမၼ်းၵိူတ်ႇၶိုၼ်ႈယူႇၼႆႉ မၼ်းၸႂ်ႈၵဝ်ၼေႃႈ ဢၼတ်ႉတ။ ထမ်းမီး ႁႂ်ႈႁၼ်တုၵ်ႉၶဝႃႈ ဢၼ်မၼ်းၸဵပ်းၼႆႉ မၼ်းပဵၼ်တုၵ်ႉၶၼေႃႈ။ ထမ်းၸႂ်ႈၼႆႉ ႁႂ်ႈႁူႉဝႃႈ ႁူႉဝႃႈ ဢၼ်တုၵ်ႉၶတီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ။ ထမ်းၸႂ်ႈႁူႉ ဢၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ထမ်းၸႂ်ႈႁူႉဝႃႈ မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁႂ်ႈႁဝ်းပိၸႃႇရၼႃႇယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆးပူၼ်ႉ ယႃႇပေဝႃႈထိူင်းပူၼ်ႉ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းပိၸႃႇရၼႃႇၼၼ်ႉ ႁႂ်ႈမၼ်းပဵင်းပဵင်းၵၼ်။ ပိၸႃႇရၼႃႇတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ပိၸႃႇရၼႃႇတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ပိၸႃႇရၼႃႇတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းသုတ်းသဵင်ႈၵဵင်ႈႁၢႆၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းပေႃးမေႃဝူၼ်ႉဝၢင်း ပိၸႃႇရၼႃႇဝၢင်းပဵၼ်ဢၼတ်ႉတလႆႈ မၼ်းၽုတ်းပေႃႇမႃးတီႈတူဝ်ၵေႃႈ ဢေႃႈ ဢမ်ႇၸႂ်ႈတူဝ်ၵူ ဢၼတ်ႉတ။ ၽုတ်းပေႃႇမႃးတီႈၸႂ်ၼႆၵေႃႈ ဢမ်ႇၸႂ်ႈတူဝ်ၸႂ်ၵူ ဢၼတ်ႉတ။ ၽုတ်းပေႃႇမႃးတီႈၸဵပ်းၼႆၵေႃႈ ဢမ်ႇၸႂ်ႈၸဵပ်းၵူ ဢၼတ်ႉတ။ လွင်ႈတၢင်းဢၼ်ပဵၼ်ယူႇ တုၵ်ႉၸိူဝ်ႉတုၵ်ႉယၢင်ႇ ယႃႇႁႂ်ႈၶွင်ႈၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝလႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈ။ သၽႃႇဝ ရုပ်ႈထၢတ်ႈ သီႇၽၵၢၼ်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶွမ်ႈပႆ မႆႈ ၵတ်း ဢွၼ်ႇ ၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ၵိူတ်ႇလပ်း။ သၽႃႇဝ ရုပ်ႈထၢတ်ႈ သီႇၽၵၢၼ်ၸိူဝ်းၼၼ်ႉ တီႈၼၢမ်ႇထၢတ်ႈ ပႆႁူႉၸၵ်း တီႈဢတ်ႉတ ပႆယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတႃႇလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼၼ်ႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်ႇၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပွတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ပွတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၶိုၼ်ႈ။ ပေႃးယဝ်ႉၼႆၵေႃႈ ၵွႆးၵွႆးပိုတ်ႇတႃ မိုၼ်းတႃလွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း မၼ်းၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ပေႃးဢၼ်ၶူၼ်ႉႁႃႁဵတ်ႇႁၢၵ်ႈငဝ်ႈ ၸွမ်းတုၵ်ႉၶလူင်ၼၼ်ႉ။ တေႃႇၸၢၵ်ႇၼႆႉပႆၼႆႉၵေႃႈ ႁဝ်းၵေႃႈတေလႆႈ သူင်ႇမဵတ်ႉတႃႇထိုင် သပ်ႉပသတ်းတင်းလၢႆၵွၼ်ႇ။ သႃႇထု သႃႇထု သႃႇထု။ ၽူႈၶႃႈတင်းလၢႆ ၶေႃၸိူၼ်းဢဝ်ယင်း တေႇၸၼႃႇဝုၼ် တီႈၽူႈၶႃႈတင်းလၢႆ လႆႈၵတမ်းမႃးလႅဝ်း ၼႂ်းဝၼ်းၼႆႉ ၶိုဝ်းဝႃႈလႆႈႁိုဝ်တၢၼ်း ရၵ်ႉသႃသိၼ် လပ်းတႃၽႃႇဝၼႃႇ ၸရိူၼ်းဝိပသ်သၼႃႇၺၢၼ်ႇ ၽင်ထမ်ႇမတေႇသၼႃႇၼႆႉ လႄႈ ၶေႃၸုင်ႇႁိုဝ်မႃးၵမ်ႉၸူးယင်းတွၼ်းတူဝ် ႁႅင်ႇၽူႈၶႃႈတင်းလၢႆမုၼ်း ႁိုဝ်လႆႈလပ်ႉၵႂၢမ်းသုၵ်း လႄႈ ၵႂၢမ်းၸရိူၼ်းငွၵ်ႈငၢမ်း လႄႈ ၶေႃႁိုဝ်ၸဵဝ်းလွတ်ႈ ဝဵင်းၵႅဝ်ႈယွတ်ႈ ဢမတမႁႃၼေႇရပၢၼ်ႇ ၼႂ်းဢၼႃႇၵတၵႃႇလ ဢၼ်ၸၵ်းမႃးဝၼ်းပၢႆးၼႃႈၼၼ်ႉ ၵႄႇၽူႈၶႃႈတင်းလၢႆမုၼ်း တုၵ်းတွၼ်တုၵ်းဢွင်ႇ တုၵ်းၽူႈတုၵ်းၶွၼ်လႄႈတိူဝ်ႉ။ ထႅင်ႈၽႃႇၵၢၼ်ၼိုင်ႈ ၽူႈၶႃႈတင်းလၢႆမုၼ်း ၶေႃဢုတိတ်ႉသၼႃႇဝုၼ်ႇ တင်းလၢႆမူၼ်းၽုင်ၼီႉ ပႆၽႄႇၽၢႆထိုင် တေႇဝဝုတ်ႉတေႇဝရႃႇ ၽယႃးဢိၼ်း ၽယႃးၽွမ်ႇ ၽယႃးယေႃးမရၢတ်ႈ ပုတ်းၼၢၵ်ႈၼမ်ႉဢၢႆသူၼ် ၼၢင်းထေႃးရၼီး လႄႈ သပ်ႉပသတ်းတင်းလၢႆ လႄႈ မူႇၸယႃႇၶၵုၼ်တင်းလၢႆမူၼ်း ဢၼ်လႆႈဢၼိၸႃႇၵမ်ပႆသူႇ ပရလူၵ်ႈပၢႆးၼႃႈၼၼ်ႉ ၶေႃၸုင်ႇၸူၼ်ၵၼ်မႃး။ သႃႇထု ဢၼုမေႃးတၼႃႇ။ ၸွမ်းၸိုၼ်ႈယိၼ်းလီလႅဝ်း ၶိုၼ်းလႆႈၸူၼ်ၵၼ်ပူၼ်ႉ ၸၢၵ်ႇတုၵ်ႉထိုင်သုၵ်း တုၵ်ႉတူဝ်သတ်းလႄႈတိူဝ်ႉ။ သႃႇထု သႃႇထု သႃႇထု။ ဢိတင်ႇ မေႇ ပုၺ်ႇၺင်ႇ ဢႃႇသဝၵ်ႉၶယင်ႇ ၼိပ်ႉပႃႇၼင်ႇ ဝႁင်ႇ ႁူၼ်ႇတု မမ ပုၺ်ႇၺၽႃႇၵင်ႇ သပ်ႉပေႇ သတ်ႉတႃႇၼင်ႇ သမႃႇလၽၼ်ႇတု။ ဢိတင်ႇ မေႇ ပုၺ်ႇၺင်ႇ ဢၼ်ႁဝ်းၶႃႈ လႆႈမႃးထိုဝ်ၵမ် ပတိပတ်ႉ ဝိပတ်ႉသၼႃႇ ၽႃႇဝၼႃႇ ဢႃႇႁၼ်ယွတ်ႈထမ်း ဢၼတ်ႉတႃႇၼီႉ ဢႃႇသဝၵ်ႉၶယင်ႇ ပဵၼ်ဢၼ်ၽႃႇသပ်း တတ်းပႅတ်ႈဢႃႇသဝ သီႇၽၵၢၼ်သေလႅဝ်းလႄႈ ၼိပ်ႉပႃႇၼင်ႇ တီႈၽႃႇၼိပ်ႉပၢၼ်ႇၼၼ်ႉ ႁူၼ်ႇတု လႆႈထိုင်သေၵမ်းၶႃႈ။ မမ ပုၺ်ႇၺင်ႇ ၽႃႇၵင်ႇ ၽွၼ်းလီဢၼ်ၶႃႈ လႆႈမႃးၼင်ႈဝိပတ်ႉသၼႃႇ ၽႃႇဝၼႃႇ သွင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ ပီႈၼွင်ႉၺႃႇတိၵႃႇ ၶူးဝႃးဢုပႃႇသၢႆး ဢႃႇၸၢၼ်ႇၶူးသြႃႇသင်ႇသွၼ် မိတ်ႈသဵဝ်ႇသႁၢႆ လႄႈ သပ်ႉပသတ်းတင်းလၢႆမူၼ်း သမႃႇလၽၼ်ႇတု ၶိုၼ်းလႆႈလပ်ႉဢႃႇၼိသွင်ႇၽွၼ်းဝုၼ်း ၵပ်းလူၺ်ႈၽူႈၶႃႈ တင်းလၢႆမူၼ်း သေၵမ်းလူၺ်ႈတိူဝ်ႉ။ သႃႇထု သႃႇထု သႃႇထု။ ဢိမင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ဢိမင်ႇ သီႇလၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ဢိမင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ယင်ႇၵိၼ်ႇၸိ ၵုသလင်ႇ ၵမ်ႇမင်ႇ ၵတပင်ႇ ၵမ်ႇမင်ႇ သပ်ႉပေႇႁိ ၵတေႇႁိ Kataṃ puññaṃ no anumodantu, suṇantu bhonto ye devā asmiṃ ṭhāne adhigatā, dīghāyukā sadā hontu, sabbasattānaṃ sukhī attānaṃ pariharantu. Mātā pitā sukhitā hontu, dukkhā pamuñcantu. Sabbe ñātikā sukhitā hontu, dukkhā pamuñcantu. Sabbe aññātikā sukhitā hontu, dukkhā pamuñcantu. Sabbe pisā sabbe yakkhā sabbe petā sukhitā hontu, dukkhā pamuñcantu. Sabbe nakkhattā sukhitā hontu, dukkhā pamuñcantu. Sabbe devā sukhitā hontu, dukkhā pamuñcantu. Sabbe ācariyupajjhāyā sukhitā hontu, dukkhā pamuñcantu. Sabbasampattīnaṃ samijjhantu. Vandāmi buddhaṃ sabbaṃ me dosaṃ khamatha me bhante. Vandāmi dhammaṃ sabbaṃ me dosaṃ khamatha me bhante. Vandāmi saṅghaṃ sabbaṃ me dosaṃ khamatha me bhante. Vandāmi upajjhāyācariye sabbaṃ me dosaṃ khamatha me bhante. Vandāmi kammaṭṭhānaṃ sabbaṃ me dosaṃ khamatha me bhante. Vandāmi ārāme baddhasīmāyaṃ sabbaṃ me dosaṃ khamatha me bhante. Vandāmi cetiyaṃ sabbaṃ sabbaṭṭhānesu patiṭṭhitā sarīradhātu mahābodhiṃ buddharūpaṃ sakalaṃ sadā nāgaloke devaloke brahmaloke jambudīpe laṅkādīpe sarīradhātuyo kesādhātuyo arahantadhātuyo cetiyaṃ gandhakuṭiṃ caturāsītisahasse dhammakkhandhe sabbesaṃ pādacetiyaṃ ahaṃ vandāmi sabbaso. Sādhu, sādhu, sādhu.